မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 16 လိူၼ်ထူၼ်ႈ 8 ပီ 2025 ၶႃႈၼႃႇ ယၢမ်းၵၢင်ၼႂ် 9 မူင်းၶႃႈၼေႃႈ။ ႁူပ်ႉထူပ်းတင်းၶႃႈ ပႃႈၼၢင်းၶႃႈ ယူႇႁိူၼ်းဢၢၼ်ႇၶၢဝ်ႇ ၶၢဝ်ႇၶိုတ်းတၼ်းႁဝ်းၶႃႈၼႃႇ ၼႆႉမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ၶႃႈတေယွၼ်းမႃးလူၼႄၶၢဝ်ႇမိူင်းၵုတ်ႈ ဢွၼ်တၢင်းသုတ်းၶႃႈၼႃႇ။ လွင်ႈပွႆႇမၢၵ်ႇၵႂႃႇတီႈဝဵင်းမိူင်းၵုတ်ႈ ၼႂ်းဝၼ်းထီႉ 14 လိူၼ်ထူၼ်ႈ 8 ပီ 2025 ယၢမ်းၵၢင်ၶမ်ႈ 8 မူင်းၶိုင်ႈၼၼ်ႉ မိူဝ်ႈဝႃးၵေႃႈ ၶႃႈလႆႈလူၵႂႃႇယဝ်ႉ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ်ၼႆႉ မၼ်းႁူဝ်ၼပ်ႉ ၵူၼ်းဢၼ်လႆႈလူႉတၢႆၵႂႃႇ မၼ်းၽိူမ်ႉၶိုၼ်ႈမႃးၼႆၶႃႈၼႃႇ။ ဝႃႈႁႄပိူၼ်ႈၽဵဝ်ႈဢွၵ်ႇသင်ဢွၵ်ႇယဝ်ႉၵေႃႈ ၵူၼ်းလူႉတၢႆယွၼ်ႉပွႆႇမၢၵ်ႇၵႂႃႇ ၼႂ်းဝၼ်းၶမ်ႈၼႆႉ တင်းမူတ်းမူတ်းမီးၵႂႃႇ 21 ၵေႃႉၼႆၶႃႈၼႃႇ။ ဢၼ်မၢတ်ႇၸဵပ်းတႄႉၵေႃႈ မီးၵႂႃႇထိုင်ၸဵတ်းၵေႃႉၼႆၶႃႈ။ ႁိူၼ်းယေးတႄႉၵေႃႈ လူႉၵွႆၵႂႃႇလၢႆလင်ၼႆၶႃႈၼႃႇ။ ယွၼ်ႉမႃးပွႆႇမၢၵ်ႇသႂ်ႇ မႃးၺႃးသႂ်ႇၼႂ်းပွၵ်ႉတီႈႁိူၼ်း ၸပ်းၵၼ်လီလီၼႆၶႃႈၼေႃႈ။ မၢၵ်ႇၼမ်ႉၼၵ်း 500 ပွင်ႇ ၼိုင်ႈလုၵ်ႈၼႆၶႃႈၼႃႇ။ ၼၢင်းယိင်းၼႆၶႃႈ လူႉတၢႆထိုင် 16 ၵေႃႉ၊ ၽူႈၸၢႆးႁႃႈၵေႃႉ ႁူမ်ႈပဵၼ် 21 ၵေႃႉၼႆၶႃႈၼႃႇ။ ယဝ်ႉၵေႃႈ လႆႈႁပ်ႉတၢင်းမၢတ်ႇၸဵပ်းထႅင်ႈၸဵတ်းၵေႃႉ ဝႃႈၼႆၶႃႈၼႃႇ။ ၼႂ်းလိူၼ်လဵဝ်ၼႆႉၵူၺ်း ၼႂ်းဝဵင်းမိူင်းၵုတ်ႈၼႆႉ ၺႃးၵႂႃႇသွင်ပွၵ်ႈယဝ်ႉၼႆၶႃႈ။ ပွႆႇမၢၵ်ႇဝဵင်းၵျွၵ်ႉမႄးၼိုင်ႈပွၵ်ႈ၊ ဝဵင်းသီႇပေႃႉသွင်ပွၵ်ႈ။ ဢၼ်ၼႆႉၵေႃႈ ပဵၼ်ၶေႃႈမုၼ်းၼႂ်းလိူၼ်ဢေႃးၵၢတ်ႉၼႆႉၼႆၶႃႈၼေႃႈ။ ၼႃႈတီႈဢၼ် TNLA ၵုမ်းၵမ်ၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်ထႅင်ႈႁူဝ်ၼိုင်ႈၶႃႈ။ သိုပ်ႇသေယဝ်ႉၵေႃႈ မီးမႃးထႅင်ႈ သျၢၼ်းဢသျေႇ တတဵၼ်းမၢၼ်ႇတႆႇ တႅမ်ႈဝႆႉဝႃႈ ၽွင်းယၢမ်းတေႃႈလဵဝ်ၼႆႉၶႃႈၼႃႇ ၵၢင်ၼႂ် 8 မူင်းပၢႆပၢႆၼႆႉ ၼမ်ႉမႄႈသၢႆ တႄႇၶိုၼ်ႈမႃးၶိုၼ်းယဝ်ႉၼႆၶႃႈၼႃႇ။ ၼမ်ႉမႄႈသၢႆ ဢၼ်မီးယူႇၼႂ်းၵႄႈ မိူင်းႁူမ်ႈတုမ်မျၢၼ်ႇမႃႇ လႄႈ ၽၢႆႇထႆး ဝဵင်းမႄႈသၢႆၼၼ်ႉၶႃႈၼေႃႈ။ ၼမ်ႉမႄႈသၢႆၼၼ်ႉ ၶိုၼ်ႈမႃးယဝ်ႉ မိူဝ်ႈလဵဝ်ၵေႃႈ တႄႇၶဝ်ႈၼႂ်းပွၵ်ႉၼႂ်းယွမ်ႇၵမ်ႈၽွင်ႈ ဢမ်ႇဝႃႈပဵၼ်ၼႂ်းပွၵ်ႉတႃႈလေႃႉ ပုင်းထုၼ် မၢၵ်ႇၵႃႇႁူဝ်ၶမ်း သၼ်သၢႆးတႆး သၼ်သၢႆးလိုဝ်ႉ ယဝ်ႉၵေႃႈ မႄႈၶၢဝ်ၵမ်ႈၽွင်ႈ ၼမ်ႉတႄႇၶဝ်ႈမႃးၶိုၼ်းထႅင်ႈပွၵ်ႈၼိုင်ႈယဝ်ႉၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇၶိုပ်ႈၼႃႈ ဝဵင်းတႃႈၶီႈလဵၵ်း ၼမ်ႉတႄႇထူမ်ႈၶိုၼ်းယဝ်ႉၼႆၶႃႈၼေႃႈ။ ၼႆႉၵေႃႈပဵၼ်ႁူဝ်ၼိုင်ႈၶႃႈ။ သိုပ်ႇသေယဝ်ႉၵေႃႈ မီးမႃးထႅင်ႈၶၢဝ်ႇ ၶမ်းသၢင်ႇငၢဝ်း တႅမ်ႈဝႆႉဝႃႈ ၼႂ်းဝၼ်းမိူဝ်ႈဝႃးၼႆႉ ၽွင်းဝၢႆးဝၼ်းၼႆႉၶႃႈၼႃႇ ၼႂ်းဝဵင်းယႂႃႇငၢၼ်ႇ မိူင်းတႆးပွတ်းၸၢၼ်း ၼမ်ႉၶိုၼ်ႈမႃးၽႅဝ်ၼိူဝ်သဵၼ်ႈတၢင်းၵႃးလႄႈ ႁိူၼ်းယေးၵမ်ႈၽွင်ႈ ဢၼ်ယူႇၼႂ်းပွၵ်ႉၼႂ်းယွမ်ႇၸႃႉ ဢၼ်တႅမ်ႇၸိူဝ်းၼၼ်ႉ ၼမ်ႉၶဝ်ႈၼႂ်းႁိူၼ်းၼႆႉၶႃႈၼႃႇ။ လွင်ႈၵႂႃႇမႃးယၢပ်ႇၽိုတ်ႇၼႆႉၶႃႈ ဢမ်ႇၸၢင်ႈ တႃႇတေၵႂႃႇႁႃႁဵတ်းၵၢၼ်ၵေႃႈ ဢမ်ႇၸၢင်ႈ မိူၼ်ၸိူင်ႉၼင်ႇ မၢင်ၵေႃႉၵေႃႈႁဵတ်း ၵႃႉၵႃႉၶၢႆၶၢႆၸိူဝ်းၼႆႉၵေႃႈ ဢမ်ႇၸၢင်ႈႁဵတ်းၵိၼ်သင်ၼၼ်ႉၶႃႈၼႃႇ။ ပဵၼ်တၢင်းယၢပ်ႇၽိုတ်ႇလူင်တႄႉတႄႉဝႃႈဝႃႈ ယွၼ်ႉပိူဝ်ႈၼိူဝ်ၸွမ်းတၢင်းၸိူဝ်းၼႆႉ ၼမ်ႉထူမ်ႈပႅတ်ႈသဵင်ႈဢႃႉၼႆၶႃႈၼေႃႈ။ ယွၼ်ႉပိူဝ်ႈၼမ်ႉမႃးလူၵ်ႈသႂ်ႇတွင်ႉသႂ်ႇတၢင်းတိၵ်းတိၵ်းလႄႈ သဵၼ်ႈတၢင်းၵမ်ႈၽွင်ႈၵေႃႈ လူႉၵွႆၶၢတ်ႇၵႂႃႇၵေႃႈမီး။ သဵၼ်ႈတၢင်းမၢင်သဵၼ်ႈၼႆႉ မၼ်းၶၢတ်ႇႁေ ပေႃးပဵၼ်ႁွင်ႈၼမ်ႉလူင်ၵႂႃႇၵေႃႈမီးၼႆၶႃႈ။ ယွၼ်ႉၼႆလႄႈ လုၵ်ႈဢွၼ်ႇၶဝ်ၵေႃႈ ဢမ်ႇလွတ်ႈၽေး တႃႇတေၵႂႃႇႁူင်းႁဵၼ်းၸိူဝ်းၼႆႉလႄႈ မီးလွင်ႈတၢင်းယၢပ်ႇၽိုတ်ႇတႄႉတႄႉဝႃႈၼႆၶႃႈ။ ယဝ်ႉၵေႃႈ မီးမႃးထႅင်ႈၶၢဝ်ႇမႄႈၶွင်ၶႃႈ။ ယွၼ်းပၼ်ၾၢင်ႉပီႈၼွင်ႉမိူင်းတႆးပွတ်းၸၢၼ်းႁဝ်းၶဝ် ဢၼ်ယူႇႁိမ်းႁွမ်းဝဵင်းလူင်တူၼ်ႈတီးၶႃႈၼႃႇ။ ယၢမ်းတေႃႈလဵဝ်ၼႆႉ ၼႂ်းပွၵ်ႉၼႂ်းယွမ်ႇ ဢၼ်ၸႃႉႁႂ်ႈႁၢပ်ႇထၢမ်းၵၢၼ်သိုၵ်း ၶွင်ႇသီႇသိုၵ်းမၢၼ်ႈၽွင်ႈၼႆႉၶႃႈၼႃႇ ဢမ်ႇလူဝ်ႇၸူၵ်းမႄး ၶဝ်ဢမ်ႇၸႂ်ႉၸူၵ်းမႄးသင်ယဝ်ႉၼႆၶႃႈၼႃႇ။ ဢမ်ႇယွၼ်းငိုၼ်း ဢဝ်ၵူၼ်းတၢင်ႇၵေႃႉၵႂႃႇတၢင်ႁဝ်းဢမ်ႇလႆႈ ၸိူဝ်းၼႆႉၶႃႈၼႃႇ။ ယၢမ်းတေႃႈလဵဝ်ၼႆႉ တူဝ်ၽႂ်တူဝ်မၼ်းဝႃႈၼႆၶႃႈ။ သင်ၸိူဝ်ႉဝႃႈ ၶဝ်ၶႂ်ႈလႆႈၼႆၵေႃႈ မႃးႁွင်ႉထိုင်တီႈႁိူၼ်း ယွၵ်းယွၵ်းယိပ်းတင်းသဵၼ်ႈမၢႆမုင်ႉႁေႃႁိူၼ်းႁေၶႃႈၼႃႇ။ သူၵေႃႉၼႆႉ ဢသၢၵ်ႈသူလႆႈဢဝ်ၵႂႃႇၼႆၵေႃႈ ႁွင်ႉၵႂႃႇၸိူင်ႉၼၼ်ၵူၺ်းၼႆၶႃႈဝႃႈၼႃႇ။ မိူၼ်တင်းၼႆႉတႄႉၵေႃႈ ဢဝ်ငိုၼ်းမွၼ်းလႄႈ လႆႈသႂ်ႇငိုၼ်းၵူႈလိူၼ်ၼၼ်ႉၼႃႇၼေႃႈ။ ၼိုင်ႈႁိူၼ်း 30,000 လႂ်ႁေၵေႃႈ ႁႃၵူၼ်းတၢင်ၵႂႃႇ။ ယၢမ်းတေႃႈလဵဝ်တႄႉ ဢမ်ႇမီးၵူၼ်းတၢင်ယဝ်ႉၼႆၶႃႈၼေႃႈ။ တူဝ်ၸဝ်ႈၵဝ်ႇ တၢမ်းတူဝ် တူဝ်ၸဝ်ႈၵဝ်ႇလႆႈဢွၵ်ႇၵႂႃႇႁဵတ်းသိုၵ်းၼႆၶႃႈၼႃႇ။ ငိုၼ်းၵေႃႈဢမ်ႇလႆႈ ၵူၼ်းတႅၼ်းၵေႃႈဢမ်ႇလႆႈယဝ်ႉၼႆၶႃႈ ယၢမ်းတေႃႈလဵဝ်ၼႆႉ။ လိူဝ်ၼၼ်ႉတႄႉၵေႃႈ ဝၼ်းၼၼ်ႉၵေႃႈ ၶႃႈလႆႈလူၵႂႃႇဝႃႈ ၶၢဝ်ႇၼၢင်းယိင်းၶဝ်လႆႈႁၢပ်ႇထၢမ်းၵၢၼ်သိုၵ်း ၸုတ်ႈထီႉၼိုင်ႈၼႆႉ တႄႇၵႂႃႇယဝ်ႉၼႆၶႃႈၼႃႇ။ ၼႆႉၵေႃႈ ယွၼ်းပၼ်ၾၢင်ႉပႃးၼွင်ႉယိင်းႁဝ်းၶဝ်ၶႃႈၼေႃႈ။ လီမႃးၶႃႈၼႃႇ ၼၢင်းယိင်းႁၢပ်ႇထၢမ်းၵၢၼ်သိုၵ်းၼႆႉၵေႃႈ ဢၼ်ၸိူဝ်းၼႆႉၵေႃႈ မၼ်းတေပဵၼ်ၶၢဝ်ႇတွၼ်ႈတႃႇၼႂ်ၼႆႉၶႃႈၼႃႇ။ ယွၼ်ႉပိူဝ်ႈၶၢဝ်ႇတၢင်ႇမဵဝ်းတႄႉၵေႃႈ ပႆႇၶိုၼ်ႈမႃးၶႃႈ။ တေယွၼ်းမႃးႁုပ်ႈၼႄၶၢဝ်ႇ ဢၼ်ပဵၼ်ပၢင်တိုၵ်းယူႇၼႂ်းမိူင်းႁူမ်ႈတုမ်မိူဝ်ႈလဵဝ်ၼႆႉ တေမီးယူႇၼႂ်းဝဵင်းၽႃၵၢၼ်ႉၶႃႈၼႃႇ။ ယဝ်ႉၵေႃႈ ဝဵင်းမၢၼ်ႈမေႃႇ ၼႂ်းၸႄႈမိူင်းၶၢင်ၶႃႈၼေႃႈ။ ယဝ်ႉၵေႃႈ တေမီးပွတ်းတွၼ်ႈမိူင်းတႆးပွတ်းၸၢၼ်း မၢင်တီႈမၢင်လႅၼ်ၶႃႈၼႃႇ။ မိူၼ်ၸိူင်ႉၼင်ႇ ၸႄႈဝဵင်းသီႇသႅင်ႇ ဝဵင်းၼွင်ထဝ် ၸိူဝ်းၼႆႉၶႃႈၼေႃႈ။ ဝဵင်းမိူင်းပၢႆး ၵမ်ႈၽွင်ႈၶႃႈၼႃႇ။ ပၢင်လွင်း ၼႃႈလိၼ်ဢၼ်တိတ်းၸပ်းၵၼ်တင်းမိူင်းယၢင်းလႅင် ၸိူဝ်းၼႆႉ တေပဵၼ်ပၢင် တိုၵ်းဢိတ်းဢီႈၶႃႈၼႃႇ။ ၼမ်ႉထူမ်ႈတႄႉၵေႃႈ ၶႂ်ႈဝႃႈတူဝ်ႈမိူင်းဢႃႈၶႃႈၼႃႇ။ ၵမ်းဝႃႈပွတ်းႁွင်ႇ ၵမ်းဝႃႈပွတ်းၸၢၼ်း မိူဝ်ႈၼႆႉၵေႃႈ တႃႈၶီႈလဵၵ်းတႄႇၶိုၼ်းဢႃႈၼႆၶႃႈၼေႃႈ။ ၼႆႉၵေႃႈ ယွၼ်းသူးပီႈၼွင်ႉၶဝ် ၾၢင်ႉၵၼ်ဝႆႉလူင်ႈၼႃႈၶႃႈၼႃႇ။ ၸဝ်ႈၽူႈလူင်ႉလႅၼ်ႇလူင် ၽၢႆႇပၢႆးသၢႆႈ ၽူႈပႂ်ႉတူၺ်းၾႃႉၾူၼ် ဢူးဝဵၼ်းၼႆႉၵေႃႈ ပၼ်ၾၢင်ႉမႃးလူင်ႈၼႃႈၶႃႈၼႃႇ။ တႄႇဢဝ်ဝၼ်းထီႉ 19 ၵႂႃႇမိူဝ်းၼႃႈၼၼ်ႉ ၼႂ်းပိုၼ်ႉတီႈမိူင်းတႆးပွတ်းၸၢၼ်းၼႃႇၶႃႈ မိူၼ်ၸိူင်ႉၼင်ႇ သူၺ်ႇၺွင်ႇ ယွင်ႁူၺ်ႈ မိူင်းပၢႆး ဢၼ်ယူႇၸမ်ႁိမ်းႁွမ်းၼမ်ႉၸိူဝ်းၼႆႉ ႁႂ်ႈၾၢင်ႉဝႆႉဝႃႈ ၼမ်ႉတေၶိုၼ်ႈႁႅင်းၼႆၶႃႈၼႃႇ။ ၼႆႉၵေႃႈ ပၼ်ၾၢင်ႉဝႆႉလူင်ႈၼႃႈၶႃႈၼေႃႈ။ ၶၼ်ၶမ်းတႄႉၵေႃႈ ပီႈၼွင်ႉ မိူဝ်ႈဝႃးၼႆႉ ၵိုတ်းၵႂႃႇတီႈ 1 ၵျၢပ်ႈ 77 သႅၼ်ၼႆၶႃႈၼႃႇ၊ 77 သႅၼ်ၼႆၶႃႈၼေႃႈ။ ၶၼ်ငိုၼ်းတႄႉၵေႃႈ 1 ဝၢတ်ႇထႆး လႆႈယူႇမွၵ်ႈ 103 ၶၼ်၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4400၊ ငိုၼ်းၶႄႇ 1 ယွၼ်ႇ လႆႈယူႇမွၵ်ႈ 600 ၶႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ၼမ်ၼမ်သေၵမ်းၶႃႈၼႃႇ။ ႁႂ်ႈလႆႈမီးၽွၼ်းလီ တင်းတူဝ်ၶႃႈ တင်းလႄႈ တင်းၽူႈတိတ်းတၢမ်းႁဝ်းၶဝ် ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် မၢၵ်ႈလွတ်ႈၽေးၵၼ် မၢၵ်ႈမီးလီပဵၼ်လႄႈ လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းတီႈၶႃႈ။ မႂ်ႇသုင်ၶႃႈ။